မႂ်ႇသုင်ၶႃႈ ပီႈၼွင်ႉတႆးၵူႈၵေႃႉၶႃႈ။ မႃးႁူပ်ႉထူပ်းၺႃးၶႃႈ ၼၢင်းလမ်ထႅင်ႈယဝ်ႉၶႃႈၼေႃႈ။ ၸွင်ႇယူႇလီၵိၼ်ဝၢၼ်ၵၼ်ယူႇၶႃႈၼႄႇ။ ၶႃႈတႄႉ ယူႇလီၵိၼ်ဝၢၼ်ယူႇၶႃႈ။ Hello guys, nice to see you again. I hope you are doing amazing. ဢေႃႈၶႃႈ ဢွၼ်တၢင်းသုတ်း ၵွၼ်ႇတီႈႁဝ်းၶႃႈ တေမႃးႁဵၼ်းႁူႉၵႂႃႇၸွမ်းၵၼ်ၼႆႉ ၶႅၼ်းတေႃႈ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ၶျွင်ႈယူႇထုပ်ႉၶႃႈတႄႉ သေၵမ်းၶႃႈၼေႃႈ။ ၼင်ႇႁိုဝ်ၶႃႈႁဝ်း တေမီးႁႅင်းၸႂ် ႁဵတ်းၶလိပ်ႉမႂ်ႇမႂ်ႇ ဢွၵ်ႇမႃးပၼ် တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆ။ ဢေႃႈၶႃႈ ႁဝ်းၶႃႈၵေႃႈ တူၺ်းၸွမ်းၵၼ်ၶႃႈ။ မိူဝ်ႈၼႆႉ ႁဝ်းၶႃႈ တေမႃးႁဵၼ်းႁူႉၵႂႃႇ လွင်ႈသင်ၼႆ Vocabulary, vocabulary, bodies, bodies ၵေႃႈၶိုဝ်း ရၢင်ႈၵၢႆး တူဝ်ႁဝ်းၼႆၶႃႈၼေႃႈ။ ၼႂ်းတူဝ်ႁဝ်းၼႆႉ တင်းမူတ်းၼႆႉၶႃႈၼႃႇ ဝႃႈမၼ်းမီးၸိူင်ႉႁိုဝ်မႃး ဝႃႈမၼ်းဢွၵ်ႇသဵင်ၽႃႇသႃႇဢင်းၵိတ်ႉၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တူၺ်းၸွမ်းၵၼ်ၶႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ၶလိပ်ႉၼႆႉ မီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်းၼႆၵေႃႈ ပွႆႇဝၢင်းၶႂၢင်းပၼ်ၶႃႈသေၵမ်းၶႃႈၼေႃႈ။ ၵွပ်ႈဝႃႈ တၢင်းႁူႉၵေႃႈဢမ်ႇတတ်း တၢင်းလၢတ်ႈၵေႃႈဢမ်ႇၵဵင်ႇ ဢမ်ႇၵျၢင်ႉၼႆ သမ်ႉဝႃႈမီးတၢင်းသူင်ဝႃႇသၼႃႇ ၶႂ်ႈႁဵတ်းၶလိပ်ႉဢွၵ်ႇမႃးၼႆၵေႃႈ ဝၢင်းၶႂၢင်းပၼ်သေၵမ်းၶႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉတႆးၵူႈၵေႃႉၶႃႈ။ ဢေႃႈၶႃႈ မႃးၶႃႈ ႁဝ်းၶႃႈ ႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ။ Head, head ႁူဝ်ၼႆၶႃႈၼႃႇ၊ ႁူဝ်ႁဝ်းၶႃႈၼႆႉ တင်းမူတ်းၼႆၶႃႈၼႃႇ ပိူၼ်ႈႁွင်ႉဝႃႈ တူဝ်ၼႆႉၶႃႈ။ Hair, hair, hair ၵေႃႈၶိုဝ်း ၶူၼ်ႁူဝ်ၼႆၶႃႈၼေႃႈ၊ ဢၼ်ၼႆႉၶႃႈၼႃႇ ၶူၼ်ႁူဝ်ၶႃႈ။ Forehead, forehead, forehead ၵေႃႈ ၼႃႈၽၢၵ်ႇၼႆၶႃႈၼႃႇ၊ ၼႃႈၽၢၵ်ႇႁဝ်းၶႃႈၼႆၶႃႈ။ Face, face, face ၼႆၶႃႈၼေႃႈ၊ ၵေႃႈၶိုဝ်း ၼႃႈႁဝ်းတင်းမူတ်းၼႆၶႃႈၼႃႇ။ ဢေႃႈၶႃႈ။ Eyes, eyes ၼႆႉၵေႃႈၶိုဝ်း တႃၼႆၶႃႈၼေႃႈ၊ တႃသွင်ၶၢင်ႈၶႃႈ။ Ears, ears ၼႆၶႃႈၼႃႇ၊ ၵေႃႈၶိုဝ်း ႁူၶႃႈၼေႃႈ၊ ႁူႁဝ်းၶႃႈၼႆၶႃႈၼႃႇ။ Nose, nose ၵေႃႈၶိုဝ်း ၶူႈလင်ၶႃႈၼေႃႈ။ Eyebrows, eyebrows ၵေႃႈၶိုဝ်း ၶူၼ်တႃႁဝ်းၼႆၶႃႈၼႃႇ။ Mouth, mouth, mouth ၼႆၶႃႈၼေႃႈ၊ ၵေႃႈၶိုဝ်း သူပ်းၼႆၶႃႈၼႃႇ။ ဢေႃႈၶႃႈ။ Neck, neck ၼႆၶႃႈၼေႃႈ၊ ၵေႃႈပဵၼ်ၶေႃးၼႆၶႃႈၼႃႇ၊ ၶေႃးႁဝ်းၶႃႈၼႆၶႃႈၼႃႇ။ Chin, chin ၼႆၵေႃႈ ၶိုဝ်းပဵၼ်ၵၼ်ၼႆၶႃႈၼႃႇ၊ ပဵၼ်ၵၢင်ႁဝ်းၶႃႈ။ ဢၼ်ၼႆႉၶႃႈ throat, throat, throat ၼႆၵေႃႈၶိုဝ်း ပဵၼ်လမ်းၶေႃးႁဝ်းၶႃႈၼႆၶႃႈၼႃႇ၊ လႄႈၵေႃႈ ၼႆႉမႃးၼႆၶႃႈၼႃႇ။ ဢေႃႈၶႃႈ။ Finger, finger ၵေႃႈၶိုဝ်း မိုဝ်းႁဝ်းၼႆၶႃႈၼႃႇ။ ဢၼ်ၼႆႉၵေႃႈ back, back ၼႆၶႃႈၼေႃႈ၊ ၵေႃႈပွင်ႇဝႃႈ လင်ႁဝ်းၼႆၶႃႈၼႃႇ၊ လင်ႁဝ်းၼႆၶႃႈ back ဢေႃႈၶႃႈ။ ဢေႃႈၶႃႈ။ Lip, lip ၼႆၶႃႈၼေႃႈ၊ ริมฝีปาก ၼႆၶႃႈၼႃႇ၊ ၵေႃႈၶိုဝ်း သီသူပ်းႁဝ်းၶႃႈၼႆၶႃႈၼႃႇ။ ဢေႃႈၶႃႈ။ Tongue, tongue ၵေႃႈၶိုဝ်း လိၼ်ႉၼႆၶႃႈၼေႃႈ၊ လိၼ်ႉႁဝ်းၶႃႈၶႃႈၼႃႇ။ ဢၼ်ၼႆႉၵေႃႈၶိုဝ်း ဢၼ်ၼႆႉ ဢွၵ်ႇသဵင်ယၢပ်ႇၼၼ်ႉၼႃႇၶႃႈ၊ ၶႂၢင်းပၼ်သေၵမ်းၶႃႈ။ Teeth, teeth, teeth ၼႆၶႃႈၼေႃႈ၊ လႄႈၵေႃႈ tooth, tooth ၼႆၶႃႈၼႃႇ။ ဢေႃႈၶႃႈ teeth ၼႆႉတေပဵၼ်ၶဵဝ်ႈတင်းမူတ်းၼႆၶႃႈၼေႃႈ၊ ၶဵဝ်ႈႁဝ်းၶႃႈၼႆၶႃႈ တင်းမူတ်းၼႆၶႃႈၼႃႇ။ ဢေႃႈၶႃႈ သမ်ႇလပ်ႉ tooth ၼႆႉ သမ်ႉတေပဵၼ်ၶဵဝ်ႈၼိုင်ႈသိၵ်ႈၶႃႈၼႃႇ။ ဢေႃႈၶႃႈ ၶႃႈၵေႃႈဢမ်ႇပွင်ႇၸႂ်လႄႈ ႁဵတ်းသင်လႄႈ ၶဝ်ယႅၵ်ႈဢွၵ်ႇမႃးပဵၼ်ၸိူင်ႉၼႆၼႆ။ Shoulder, shoulder ၼႆႉၵေႃႈၶိုဝ်း ႁူဝ်ဝႃႇႁဝ်းၼႆၶႃႈၼႃႇ။ ဢေႃႈၶႃႈ။ Hand, hand ၵေႃႈၶိုဝ်း မိုဝ်းၼႆၶႃႈၼေႃႈ။ Feet, feet ၵေႃႈၶိုဝ်း ဢၼ်ၼႆႉၵေႃႈ ပွင်ႇဝႃႈ เท้าสองข้างนะคะ ၵေႃႈၶိုဝ်း တိၼ်သွင်ၶွၼ်ၼႆၶႃႈၼေႃႈ။ Foot, foot ၵေႃႈၶိုဝ်း တိၼ်ၶွၼ်လဵဝ်ၶႃႈၼႃႇ၊ เท้าข้างเดียว။ Leg, leg ၵေႃႈၶိုဝ်း ၶႃၼႆၶႃႈၼေႃႈ။ Knee, knee ၵေႃႈႁူဝ်ၶဝ်ႈၶႃႈၼႃႇ။ Stomach, stomach ဢၼ်ၼႆႉၵေႃႈပွင်ႇဝႃႈတွင်ႉၼႆၶႃႈၼႃႇ တွင်ႉႁဝ်းၶႃႈၼႆၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈယၢပ်ႇတႄႉတႄႉၶႃႈၼေႃႈ ပီႈၼွင်ႉတႆးႁဝ်းၶဝ် ပီႈၼွင်ႉတႆးႁဝ်းၶဝ်ၶႃႈ။ ၵူၺ်းၵႃႈပဵၼ်ဢၼ်တီႈႁဝ်းၶႃႈလူဝ်ႇလႆႈႁဵၼ်းႁူႉၵၼ်ၶႃႈၼႃႇ ဢမ်ႇႁူႉဢမ်ႇလႆႈၶႃႈ။ ၵွပ်ႈဝႃႈမၼ်းပဵၼ်ဢၼ်လမ်ႇလွင်ႈ ၼႂ်းတူဝ်ႁဝ်းၶႃႈၼႆ ပေႃးႁဝ်းၶႃႈဢမ်ႇႁူႉဝႃႈမၼ်းႁွင်ႉဝႃႈသင်ၼႆ ႁဝ်းၶႃႈၵေႃႈဢမ်ႇၸၢင်ႈၵႂႃႇသပ်းလႅင်းၼႄပိူၼ်ႈဝႃႈၸိူင်ႉႁိုဝ်ၶႃႈၼေႃႈ။ သင်ၸိူဝ်ႉဝႃႈႁဝ်းႁူၸဵပ်းၼႆ ၶႃၸဵပ်းမိုဝ်းၸဵပ်းၼႆ ပေႃးႁဝ်းဢမ်ႇႁူႉဝႃႈ မိုဝ်းပိူၼ်ႈႁွင်ႉဝႃႈႁိုဝ်ဢီႈၼႆ ႁဝ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်သပ်းလႅင်းတေႃႇပိူၼ်ႈၼႆၶႃႈၼေႃႈ။ ဢၼ်ၼႆႉၼႆႉတေပဵၼ်ဢၼ်လမ်ႇလွင်ႈ ဢၼ်လွင်ႈယႂ်ႇတႄႉတႄႉ တီႈႁဝ်းၶႃႈတေလႆႈၵႂႃႇႁဵၼ်းႁူႉတႄႉတႄႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈမီးတီႈၽိတ်းတီႈပိူင်ႈတီႈႁိူင်ႈတီႈၵိူင်းၼႆၵေႃႈ ဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ ၶႃႈႁဝ်းယိၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈ။ ၶလိပ်ႉတၢင်းၼႃႈမႃး ၶႃႈႁဝ်းတေၶတ်းၸႂ်ႁဵတ်းၶလိပ်ႉမႂ်ႇမႂ်ႇဢွၵ်ႇမႃးပၼ်တွၼ်ႈတႃႇပီႈၼွင်ႉတႆးႁဝ်းၶဝ်ယူႇၶႃႈ။ ပႃးမုင်ႈမွင်းပၼ်ဢဵၼ်ပၼ်ႁႅင်းၶႃႈသေၵမ်းၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ယွၼ်းလိုဝ်ႈၵႂႃႇၵွၼ်ႇၶႃႈ။ မႂ်ႇသုင်ၶႃႈ။ Bye bye guys, I hope to see you again soon. Bye.